ၽႅဝ်ၵႂႃႇတီႈထိူၼ်ႇလိုၵ်ႉ ဢုပဵမ်ႇဢဝ်လုၵ်ႈဢွၼ်ႇတၢင်ႇဝႆႉၼိူဝ်တုမ်တေႃႇလွၵ်ႇၼၼ်ႉလႄႈ မိူဝ်ႈတွင်ႉလေႃးၼူၵ်ႉဢွၼ်ႇ မိၼ်ဢႅၼ်ႇသႅၼ်ႇႁွင်ႉႁႃပေႃႈမၼ်းၼၼ်ႉ သၢမ်လေႃးလႆႈမႆႈ ဢမ်ႇႁႆႈၵေႃႈ ၼမ်ႉတႃလႆတူၵ်းမႃးယူႇယဝ်ႉ။ ၸၢႆးဢိူၺ်း ပေႃႈမႃးႁႃဢိူဝ်ႈ။ မႄႈလုၵ်ႈၸၢႆးလူး ၵႂႃႇလႂ်ယဝ်ႉလႃႇ။ လွင်ႈႁၵ်ႉ လွင်ႈဢီးလူ လွင်ႈၸႂ်ထိုင် လွင်ႈမႆႈၸႂ် ဢၼ်ပဵၼ်မႃးၼိူဝ်လုၵ်ႈမႄႈၵူႈလွင်ႈလွင်ႈၼၼ်ႉ မႃးၵပ်းႁပ်ႉၸဵပ်းမၢၵ်ႇႁူဝ်ၸႂ်သၢမ်လေႃး ပေႃးတၢၼ်ႇလုၵ်ႈဝၼ်း တၼ်းဢွၵ်ႇမိူဝ်ႈလဵဝ်ၵၼ် 10 လုၵ်ႈလႄႈ သၢမ်လေႃးၵေႃႈ ၸင်ႇႁိပ်ႈၼႅတ်ႈ ၽတ်ႉမႃႉမၼ်းသေ ထိုင်တီႈႁႅင်းမႃႉမၼ်းၵေႃႈ ၶၢတ်ႇသဵင်ၵႂႃႇသေ လူမ်ႉတၢႆၵႂႃႇယူႇယဝ်ႉ။ ဝၢႆးၼၼ်ႉ သၢမ်လေႃးၵေႃႈ ၸင်ႇယုၵ်ႉတိၼ် သိုပ်ႇၶၢဝ်းတၢင်းၵႂႃႇထႅင်ႈ။ ဢုပဵမ်ႇဢိူၺ်း ပီႈတေမႃးယူႇၸမ် ပီႈႁၵ်ႉၼွင်ႉတႃႇသေႇယဝ်ႉၼႃႈ။ ၸမ်ထိုင်မိူင်းၵိုင် ၸႂ်ထိုင်ၸႂ်မႆႈ ၵွပ်ႈပိူဝ်ႈၶႂ်ႈႁၼ်ၼႃႈၵေႃႉႁၵ်ႉ ႁၼ်ပိူၼ်ႈတၵ်းၼမ်ႉတမ်ၶဝ်ႈ ၵူၼ်းသမ်ႉပေႃးၶိုၼ်းဢိုၵ်းဢိုၵ်း ထႅင်ႈႁႅင်းမၢၵ်ႇႁူဝ်ၸႂ် လိူတ်ႈလူင်ၸဝ်ႈၵဝ်ႇ သမ်ႉပေႃးတွတ်ႇပိုၵ်းပိုၵ်းယဝ်ႉ။ ဢိူဝ်ႈ ယႃႇပေၸႂ်သေၵမ်း သၢမ်လေႃးမႃးယဝ်ႉႁေး ၵေႃႉသဵင်ၵေႃႉသဵင်ယဝ်ႉ ဝႆႉၸႂ်လီလီလႃႈ သၢမ်လေႃး။ ဢုပဵမ်ႇဢိူၺ်း ၼၢင်းမီးလႂ် သၢမ်လေႃးယႃႇၵႂႃႇ သၢမ်လေႃးယႃႇၶဝ်ႈၵႂႃႇ ပိူၼ်ႈလၢတ်ႈပိူၼ်ႈႁၢမ်ႈ ၸီႉတၢၼ်ႇႁိုဝ်ၵေႃႈ သၢမ်လေႃးဢမ်ႇငိၼ်းလႆႈ ၸႂ်ဢၼ်ၶႂ်ႈႁၼ်ၶႂ်ႈႁႃၵေႃႉႁၵ်ႉၼၼ်ႉ လိူဝ်လူၼ်ႉပူၼ်ႉဢွၵ်ႇၼႂ်းၶွၵ်ႈမၢၵ်ႇႁူဝ်ၸႂ်မႃးယဝ်ႉလႄႈ ဢၼ်ပိူၼ်ႈၵႅတ်ႇၶွင်ႈႁႄႉၵင်ႈ ပႃႈၼႃႈတူဝ်ၵဝ်ႇၼၼ်ႉ သၢမ်လေႃးၸင်ႇဢဝ်ငိုၼ်းၶမ်း သိူဝ်ႇတၢင်းတိုၵ်ႉၶၢတ်ႇသေ ၽင်ၶဝ်ႈႁွတ်ႈၽႅဝ်တီႈဢုပဵမ်ႇၼွၼ်းယဵၼ်ဝႆႉၼၼ်ႉယူႇ။ ဢုပဵမ်ႇဢိူၺ်း ပီႈမႃးယဝ်ႉ ပီႈယင်းငိၼ်းယူႇ ဢုပဵမ်ႇလၢတ်ႈပီႈ ႁၵ်ႉပီႈယူႇၼႆၼၼ်ႉတႄႉဢိူဝ်ႈၼေႃႈ။ ပီႈလႆႈမႃးႁၼ် တူဝ်ဢၼ်ဢမ်ႇမီးၸႂ်ဢုပဵမ်ႇၼၼ်ႉ သၢမ်လေႃးထိုင်ၸႂ်ထိုင်ၶေႃးၼႃႇလႄႈ ၵူၺ်းၵႃႈ ဢုပဵမ်ႇဢိူၺ်း ပီႈတေႁဵတ်းႁိုဝ်ယူႇ ၵႂႃႇၵေႃႉလဵဝ် ပီႈတေၸွပ်ႇမႃးႁဵတ်းၵေႃႉၼၢင်းဢိူဝ်ႈ။ သၢမ်လေႃးဢဝ်ၶၢဝ်းယၢမ်းလီ မိူဝ်ႈပိူၼ်ႈတိုၵ်ႉႁိမ်ၵၼ်ဢဝ်ငိုၼ်းၶမ်းယူႇၼၼ်ႉလႄႈ တႅပ်းတတ်းသဵၼ်ႈၸႂ်သေ ႁဵတ်းၵၢၼ်ဢဝ်တူဝ်ၸႂ်ၸဝ်ႈၵဝ်ႇ ဢၢပ်ႈပၼ်တီႈၵေႃႉႁၵ်ႉၵႂႃႇလုမ်းလုမ်းယူႇယဝ်ႉ။ ဝၢႆးၼၼ်ႉ ဢမ်ႇႁိုင် ၼၢႆးလူင်ၵၼ်ႇထၵၼ်ႇယုင်ႇ ထိုင်မႃးပႃးတင်းမႆႉၵၢၼ်းသၢမ်ပွင်ႈ ဢမ်ႇၼႅင်ၸႂ်သင်ၼိူဝ်တၢင်းႁဵတ်းၸဝ်ႈၵဝ်ႇသေ မဝ်ႇၵႃး ဢဝ်မႃးၶႅၼ်ႈၵၢင်ၶဝ်သေ ၸွမ်းႁဵတ်းၶဵၼ်တေႃႇႁွတ်ႈ ၽၢႆႇပူၼ်ႉၶူင်းၵၢင်ၼၼ်ႉယူႇ။ ယၢမ်းလဵဝ် ၸင်ႇလႆႈႁၼ် လၢဝ်ဢၼ်လႅင်းယူႇၼိူဝ်ၵၢင်ႁၢဝ်သွင်လုၵ်ႈ ဢၼ်မီးတင်းၵၢၼ်းသၢမ်တႃ ႁႄႉၶၢင်ႈၵၢင်ၶဝ်ဝႆႉၼၼ်ႉ ႁဵတ်းပဵၼ်သၢၵ်ႈသေႇ တၢင်းႁၵ်ႉဢုပဵမ်ႇလႄႈ သၢမ်လေႃးၶဝ်ဝႆႉယူႇယဝ်ႉ။